ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈ လႄႈ ဢူၺ်းၵေႃႉဢူၺ်းသေႇ တီႈၶဝ်ႈမႃးတူၺ်းၼႂ်း ယူႇထုပ်ႉ ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီးတူဝ်ထူပ်းတၢင်းႁၼ်ၼႆႉၶႃႈၼေႃႈ လွင်ႈၶွမ်းၼႆႉၶႃႈၼေႃႈ မႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ လွင်ႈ တရၢႆႇဝႃႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈလႆႈလူင်း ဝိၼ်းတူဝ်း 10 မႃးဝႆႉၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်းၼႆႉၶႃႈၼေႃႈ သပ်ႉသၶရၢႆႉ ၼႆႉၶႃႈၼေႃႈ သီလႅင်လႅင်ၼႆႉၶႃႈၼေႃႈ။ ဢေႃႈၶႃႈ ပၼ်ဢဵၼ်ပၼ်ႁႅင်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈလႆႈလူင်း ဝိၼ်းတူဝ်း 10 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶလိပ်ႉလူင်း ဝိၼ်းတူဝ်း 10 ၼႆႉ ၶႃႈဢမ်ႇပႆႇလႆႈဢဝ်လူင်းပၼ်ၼႆႉၶႃႈၼေႃႈ။ တေလူင်းမႂ်ႇထႅင်ႈတူဝ်သေ တေဢဝ်လူင်းၼႄပီႈၼွင်ႉၶဝ်ယူႇၼႆႉၶႃႈၼေႃႈ။ ပႂ်ႉပၼ်ႁႅင်းသေၵမ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၶႃႈတေမႃးလၢတ်ႈၼႄလွင်ႈမီး လွင်ႈ တရၢႆႇဝႃႇ ၼႆႉၶႃႈၼေႃႈ တီႈမၼ်း ဢမ်ႇႁဵတ်းၵၢၼ်ၼႆႉၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းလူင်း ဝိၼ်းတူဝ်း 10 မႂ်ႇၼႆႉၶႃႈၼေႃႈ။ ပဵၼ် ဝိၼ်းတူဝ်း 10 ပရူဝ်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈႁဝ်းဝၢႆးသေလူင်းယဝ်ႉၼႆႉၶႃႈၼေႃႈ မၼ်းမီးတီႈၽိတ်းပိူင်ႈၼႆႉၶႃႈၼေႃႈ။ တရၢႆႇဝႃႇ မၼ်းဢမ်ႇႁဵတ်းၵၢၼ်ၼႆႉၶႃႈၼေႃႈ။ ၵေႃႈလူတ်ႇမႃးတီႈဝႅပ်ႉသၢႆႉ တီႈ acer.com ယဝ်ႉၼႆႉၶႃႈၼေႃႈ ဢမ်ႇလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၼႆႉၶႃႈၼေႃႈ မၼ်းထၢတ်ႈဢမ်ႇပႆဢမ်ႇၵႂၢင်လႂ်ၼႆႉၶႃႈၼေႃႈ တီႈထၢတ်ႈတီႈၼႆႈၼႆႉၶႃႈၼေႃႈ လူင်းယဝ်ႉၼႆႉၶႃႈၼေႃႈ။ တရၢႆႇဝႃႇ တီႈၵႂႃႇၸၼ်ဢဝ်ၼႂ်းဝႅပ်ႉသၢႆႉၶွင် ဢေႇသိူဝ်ႇ တီႈပဵၼ်လုၼ်ႈတီႈ ဢေႇသိူဝ်ႇ E5411 ၼႆႉၶႃႈၼေႃႈ။ တီႈၼႆႈၶႃႈ ၵႂႃႇႁႃမႃးထုၵ်ႇမႅၼ်ႈလုၼ်ႈမၼ်းယဝ်ႉၼႆႉၶႃႈၼေႃႈ။ ၵူၺ်းၵႃႈ သႂ်ႇဢမ်ႇလႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈ တီႈၶႃႈၵႂႃႇလူတ်ႇမႃးၼႆႉၶႃႈၼေႃႈ ၶႃႈၵေႃႈလိုမ်းတိၵ်းတိၵ်းၼႆႉၶႃႈၼေႃႈ။ တီႈၼႆႈမၼ်းႁဵတ်း သင်ႇၵၢၼ်ဢမ်ႇလႆႈၼႆႉၶႃႈၼေႃႈ ထၢတ်ႈမၼ်းဢမ်ႇႁဵတ်းၵၢၼ်ၼႆႉၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ၶႃႈတေၸႂ်ႉ မဝ်းၼႆႉၶႃႈၼေႃႈ။ ပေႃးၸႂ်ႉမဝ်းတီႈၼႆႈၼႆႉၵေႃႈ တေႁဵတ်းၵၢၼ်လႆႈၼႆႉၶႃႈၼေႃႈ။ ၸႂ်ႉမဝ်းၼႆႉၶႃႈၼေႃႈ။ ဢေႃႈၶႃႈ ၶႃႈ ပေႃးၸႂ်ႉမဝ်းၼႆႉ ႁဵတ်းၵၢၼ်ယူႇၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေၵႂႃႇႁႃ တရၢႆႇဝႃႇ မၼ်းမႃးသႂ်ႇၼႆႉၶႃႈၼေႃႈ။ ယဝ်ႉၵေႃႈတေ တိုဝ်ႉတၢင်းလႆႈ သပ်းလႅင်းၼႄပႃးဝႃႈ ပေႃးပီႈၼွင်ႉၶဝ် ဢမ်ႇမီး တရၢႆႇဝႃႇ တႃႇတေသႂ်ႇ ၼူတ်ႉပုၵ်ႉ ၼႆႉၶႃႈၼေႃႈ ၶၢတ်ႇ တရၢႆႇဝႃႇ ဢၼ်လႂ်ၼႆၵေႃႈ ၶႃႈႁဝ်းတေ ၵႂႃႇတီႈဝႅပ်ႉသၢႆႉမၼ်း ႁႂ်ႈပီႈၼွင်ႉၶဝ်လႆႈတူၺ်းၸွမ်းပႃးၼႆႉၶႃႈၼေႃႈ ဝႃႈၵႂႃႇႁႃတီႈလႂ်ၼႆႉၶႃႈၼေႃႈ။ သင်ၸိူဝ်ႉပဵၼ်ၶွင် ဢေႇသိူဝ်ႇ ၼႆႉၶႃႈၼေႃႈ ဢေႇသိူဝ်ႇ ၼႆႉၶႃႈၼေႃႈ ဢေႇသိူဝ်ႇ ၼႆႉၶႃႈ ဢမ်ႇႁူႉမိူင်းမၢၼ်ႈႁွင်ႉၸိူင်ႉႁိုဝ်ဢေႃႈ။ တီႈၼႆႈၼႆႉ တေပဵၼ်ၶွင် ဢေႇသိူဝ်ႇ ၼႆႉၶႃႈ။ ပေႃးပဵၼ်ၶွင် HP ဢမ်ႇၼၼ်ၵေႃႈ ၶွမ်းၽႅတ်ႉ ဢမ်ႇၼၼ်ၵေႃႈ လီႇၼူဝ်ႇဝူဝ်ႇ ၸိူဝ်းၼႆႉၵေႃႈ တေၶဝ်ႈၵႂႃႇတီႈ ၼႂ်းဝႅပ်ႉသၢႆႉၶွင် ဢၼ်လႂ်ဢၼ်ၼၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တေ မၢင်ပွၵ်ႈၵေႃႈ တေႁႃၼႂ်း ၵူးၵိူဝ်ႇ လႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းလႆႈၵႂႃႇၸၼ်ဢဝ်မႃး တင်းမူတ်းၼႆႉၶႃႈၼေႃႈ တီႈၼႆႈၶႃႈၼေႃႈ။ ၶႃႈႁဝ်းၵေႃႈၸၼ်ဢဝ်မႃး မိူဝ်ႈၵႆႈၼႆႉ လူင်းပႆလၢႆဢၼ်ၼႆႉၶႃႈၼေႃႈ။ ထၢတ်ႉၶျ်ပႅတ်ႉၼႆႉ ဢၼ်ၼႆႉၶႃႈၼေႃႈ တေပဵၼ် တရၢႆႇဝႃႇ တႃႇတေ ႁဵတ်းႁႂ်ႈမၼ်း ဢဝ်မိုဝ်းလၢၵ်ႈတီႈ ထၢတ်ႉၶျ်ပႅတ်ႉ တီႈၼိူဝ်ၶွမ်း ၼူတ်ႉပုၵ်ႉႁဝ်းၶႃႈၼၼ်ႉၼႆႉၶႃႈၼေႃႈ။ ၵူၺ်းၵႃႈ ၶႃႈႁဝ်းၵေႃႈသႂ်ႇၵႂႃႇလၢႆတူဝ်ၼႆႉၶႃႈၼေႃႈ။ လူင်းလၢႆၵမ်းၼႆႉၶႃႈၼေႃႈ။ တီႈၼႆႈထႅင်ႈတူဝ်ၶႃႈၼေႃႈ။ ၶႃႈႁဝ်းလူတ်ႇမႃးသွင်ၵမ်းသၢမ်ၵမ်းၼႆႉၶႃႈၼေႃႈ။ ၵူၺ်းၵႃႈ တင်ႈယဝ်ႉ ရီႇသတၢတ်ႉၶိူင်ႈယဝ်ႉ ႁဵတ်းသင်ၵေႃႈဢမ်ႇလႆႈၼႆႉၶႃႈၼေႃႈ။ ယင်းႁဵတ်းဢမ်ႇလႆႈၼႆႉၶႃႈၼေႃႈ။ မိူဝ်ႈလဵဝ်ၵေႃႈ ၸႂ်ႉမဝ်းယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းၵႂႃႇႁႃတၢင်းဢိၼ်ႇထိူဝ်ႇၼႅတ်ႉမႃးၼႆႉၶႃႈၼေႃႈ။ မီးပိူၼ်ႈဢဝ်ၶိုၼ်ႈဝႆႉဝႃႈ တေလႆႈၵႂႃႇလူတ်ႇပဵၼ် ဢေႇသိူဝ်ႇ ၼႆႉၶႃႈၼေႃႈ E5411G မႃးသႂ်ႇၸၢမ်းတူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၵႂႃႇၸၢမ်းတူၺ်းၼႆႉၶႃႈၼေႃႈ။ ဢၼ်ၼႆႉၶွင်ၶႃႈႁဝ်းၼႆႉ တီႈတႄႉမၼ်း မၼ်းတေပဵၼ် E5411 ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ ဢမ်ႇပႃး G ၶႃႈၼေႃႈ။ တူဝ်ၼႆႉတေပဵၼ် E5411 ၼႆႉၶႃႈၼေႃႈ မေႃႇတႄႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵႂႃႇ ႁဝ်းၶႃႈၵႂႃႇႁႃတူၺ်းတီႈ ဝႅပ်ႉသၢႆႉ ဢေႇသိူဝ်ႇ ၼႆႉၶႃႈၼေႃႈ acer.com ၼႆႉၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈ ပေႃးဝႃႈႁဝ်းၶႃႈလူဝ်ႇႁႃ တရၢႆႇဝႃႇ ၶွင် ဢေႇသိူဝ်ႇ ၼႆႉၶႃႈၼေႃႈ ဢေႇသိူဝ်ႇ ၼႆႉၶႃႈၼေႃႈ။ ၵႂႃႇႁႃတီႈလႂ်ၼႆႉ ၶဝ်ႈမႃးတီႈ acer.com ၼႆႉၶႃႈၼေႃႈ။ တီႈပဵၼ် TH ၼႆႉ ပဵၼ်ထႆးလႅၼ်းပႃးၼႆႉၶႃႈၼေႃႈ တၢင်းၼိူဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈ ဢၼ်ၼႆႉၵေႃႈ ႁဝ်းၶႃႈၵႂႃႇတၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ။ ပေႃးပဵၼ်ၽႃႇသႃႇဢင်းၵိတ်ႉၵေႃႈ တေပဵၼ် driver and ၶူႈမိုဝ်းၼႆႉ ၶဝ်တေႁွင်ႉၸိူင်ႉႁိုဝ်ၶႃႈၼႃႇ ဢီးပုၵ်ႉၼႆႉၶႃႈၼေႃႈ ၸိူင်ႉႁိုဝ်ၵေႃႈမူတ်းၼႆႉၶႃႈ။ ဢၼ်ၼႆႉၵေႃႈ တေပိုတ်ႇပဵၼ်ၽႃႇသႃႇထႆးဝႆႉၼႆႉၶႃႈၼေႃႈ driver ၼႆႉၶႃႈၼေႃႈ လႄႈ ၶူႈမိုဝ်းၵၢၼ်ၸႂ်ႉၼႆႉၶႃႈၼေႃႈ။ တေမီး driver တႃႇတေလူတ်ႇလႄႈ လႄႈၵေႃႈ ၶူႈမိုဝ်းတႃႇတေၸႂ်ႉႁဵတ်း ၸႂ်ႉၵၢၼ်ၸႂ်ႉငၢၼ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈၼႆႈၶႃႈၼေႃႈ acer.com ၼႆႉၶႃႈၼေႃႈ။ ယဝ်ႉၵေႃႈ မႃးတၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ မႃးလိူၵ်ႈတီႈၼႆႈၼႆႉၶႃႈၼေႃႈ။ ပေႃးၶဝ်ႈၵႂႃႇတီႈၼႆႈၼႆႉ မၼ်းတေ ႁႂ်ႈႁဝ်းၶႃႈႁႃၼႆႉၶႃႈၼေႃႈ ၼႆႉၶႃႈ မၼ်းတေမီးဝႃႈ ประเภท ၼႆႉၶႃႈၼေႃႈ တီႈၼႆႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈတီႈၼႆႈၼႆႉၶႃႈၼေႃႈ။ ပေႃးပဵၼ်ၽႃႇသႃႇဢင်းၵိတ်ႉၵေႃႈ ၵမ်ႈၽွင်ႈ ၸၢင်ႈဢင်းၵိတ်ႉၼႆႉၵေႃႈ တေပဵၼ် ၶဝ်ႈၵႂႃႇတီႈၼႆႈလႆႈယူႇၼႆႉၶႃႈၼေႃႈ။ တီႈၼႆႈၼႆႉ ၵႅတ်ႉၵေႃႇရီႇ ၼႆႉၶႃႈၼေႃႈ မၼ်းတေၶိုၼ်ႈ တီႈၼႆႈၼႆႉ ၽႃႇသႃႇဢင်းၵိတ်ႉၵေႃႈ တေပဵၼ် ၼူတ်ႉပုၵ်ႉ ၼႆႉၶႃႈၼေႃႈ။ ဢၼ်တၢင်းၼိူဝ်သုတ်းသုတ်းၼႆႉၶႃႈၼေႃႈ ၼူတ်ႉပုၵ်ႉ။ ၶႃႈၵေႃႈတေလိူၵ်ႈ ၼူတ်ႉပုၵ်ႉ ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ မၼ်းတေမီးထႅင်ႈဢၼ်ထီႉသွင် ၼႆၶႃႈၼေႃႈ ဝႃႈ သီႇရီႇသင် ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် သီႇရီႇ ဢႅတ်ႉသ်ပၢႆႇ ၼႆၶႃႈၼေႃႈ တီႈၼႆႈၶႃႈၼေႃႈ။ တီႈၶွမ်းႁဝ်းၶႃႈ မၼ်းၵေႃႈတေမီးတႅမ်ႈယူႇဝႃႈ ပဵၼ် သီႇရီႇ ဢႅတ်ႉသ်ပၢႆႇ ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ တီႈၼႆႈၶႃႈ မၼ်းတေမီးပဵၼ် သီႇရီႇ ဢႅတ်ႉသ်ပၢႆႇ E14 ၼႆၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈတီႈ ဢႅတ်ႉသ်ပၢႆႇ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈဝႃႈ ရုၼ်ႈၼႆၶႃႈၼေႃႈ မူဝ်ႇတႄႇၼႆၶႃႈၼေႃႈ။ ၵေႃႈလိူၵ်ႈတီႈ မူဝ်ႇတႄႇ တေပဵၼ် E14 ၼႆၶႃႈၼေႃႈ။ ၶိုၼ်ႈၵႂႃႇတၢင်းၼိူဝ်တိၵ်းတိၵ်းၼႆၶႃႈၼေႃႈ။ ၶႃႈၼေႃႈ။ ၼႆႉၵေႃႈ တေတဵၵ်း သီလမ်လမ်ၼႆႉၶႃႈၼေႃႈ။ လၢၵ်ႈလူင်းမႃးၼႆႉၶႃႈၼေႃႈ။ ၵႂႃႇႁႃၸိူဝ်းထိုင်ပဵၼ် E5411 ၼႆၶႃႈၼေႃႈ။ ဢၼ်ၼႆႉပဵၼ် E1 ၼႆၶႃႈ။ E5531 E5 တီႈၼႆႈၶႃႈၼေႃႈ E5411 ၼႆၶႃႈၼေႃႈ။ တီႈၼႆႈၼႆႉ တေပဵၼ် E5411 ၼႆ။ ဢၼ်ၼႆႉ ၶႃႈႁဝ်းလူတ်ႇၸၢမ်းတူၺ်း သၢမ်ၵမ်းယဝ်ႉၼႆၶႃႈၼေႃႈ ဢမ်ႇလႆႈၼႆၶႃႈၼေႃႈ။ ႁဵတ်းၸိူင်ႉႁိုဝ်ၵေႃႈ ယင်းတိုၵ်ႉ ထၢတ်ႈတီႈ ထၢတ်ႈၽႅတ်ႉမၼ်းဢမ်ႇလႆႈၼႆၶႃႈၼေႃႈ။ ၵႂႃႇႁႃတူၺ်းၼႂ်း ၵူႇၵိူဝ်ႇ ၶဝ်ဝႃႈ ႁႂ်ႈၸႂ်ႉ E5411 ၼႆႉ ၸႂ်ႉတႅၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၸၢမ်းတူၺ်းၼႆၶႃႈၼေႃႈ ဝႃႈတေလႆႈဢမ်ႇလႆႈၼႆၶႃႈၼေႃႈ။ ၵေႃႈတဵၵ်း E5411 ၼႆၶႃႈၼေႃႈ။ ပေႃးႁဝ်းၶႃႈၶဝ်ႈၵႂႃႇတီႈ E5411G ၼႆၶႃႈၼေႃႈ ဝႅပ်ႉသၢႆႉမၼ်းၵေႃႈ တေၶဝ်ႈမႃးတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ၶႃႈၼေႃႈ ၶဝ်ႈမႄးတင်ႈၵွင်ႈၵမ်းၼိုင်ႈၼႆၶႃႈ။ ပေႃးၶဝ်ႈမႃးတီႈၼႆႈၼႆ ပေႃးမိုဝ်းယိပ်းမၼ်းတေသၼ်ႇၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈမႃးတီႈၼႆႈၼႆၶႃႈၼေႃႈ မၼ်းတေပဵၼ် တရၢႆႇဝႃႇ ၼႆၶႃႈၼေႃႈ။ တေမီးတင်းမူတ်းၼႆၶႃႈၼေႃႈ။ ၶဝ်ႈမႃးတီႈရုၼ်ႈမၼ်းတူင်ႇ မႅၼ်ႈယဝ်ႉၼႆၶႃႈၼေႃႈ။ တေမီးတီႈၼႆႈၶႃႈၼေႃႈ ဝိၼ်းတူဝ်း 10 64 ပိတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်း ပေႃးဝႃႈပီႈၼွင်ႉၶဝ်ၸႂ်ႉ 32 ပိတ်ႉ ဢမ်ႇၼၼ်ၵေႃႈ ဢီႈသင်ၵေႃႈယဝ်ႉ ဝိၼ်းတူဝ်း 8 ၸိူဝ်းၼႆႉၵေႃႈ တေလႆႈလိူၵ်ႈတီႈၼႆႈၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းလိူၵ်ႈပဵၼ် ဝိၼ်းတူဝ်း 10 ၼႆၶႃႈၼေႃႈ 64 ပိတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈသႅင် ဢေႃႈၶႃႈ ဢၼ်ၼႆႉၵေႃႈလိူၵ်ႈ ဝိၼ်းတူဝ်း 10 64 ပိတ်ႉၼႆၶႃႈ။ ယဝ်ႉၵေႃႈမႃးတီႈတၢင်းၼိူဝ်ၼႆႉၼႆၶႃႈၼေႃႈ တရၢႆႇဝႃႇၼႆၶႃႈၼေႃႈ မီး 12 ဢၼ်ၼႆၶႃႈၼေႃႈ။ တရၢႆႇဝႃႇ မီး 12 ဢၼ် ပေႃးတႃႇတေဢၢၼ်ႇၶူႈမိုဝ်း ဢမ်ႇၼၼ်ၵေႃႈ ပၢႆႉယႅတ်ႉ ၾၢမ်းဝႄး ဢီႈသင်ၸိူဝ်းၼႆႉၶႃႈၼေႃႈ ၵေႃႈ တၢင်းတႂ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၶႃႈၵေႃႈတေၸၼ်ဢဝ် တရၢႆႇဝႃႇၼႆၶႃႈၼေႃႈ ၶဝ်ႈၵႂႃႇတီႈၼႆႈၶႃႈ။ ယဝ်ႉၵေႃႈ တရၢႆႇဝႃႇ ႁဝ်းၶႃႈတေဢဝ်ဢီႈသင်ၼႆၶႃႈၼေႃႈ။ သဵင်မၼ်းၵေႃႈ ၶႃႈပိုတ်ႇၽဵင်း ၵႂၢမ်းမၼ်းဢွၵ်ႇယူႇၼႆၶႃႈၼေႃႈ ပလူးထုတ်ႉၵေႃႈဢွၵ်ႇၼႆၶႃႈၼေႃႈ။ ႁဝ်းၶႃႈၵႂႃႇႁႃ တရၢႆႇဝႃႇ တီႈဢၼ်ႁဝ်းၶႃႈၶႂ်ႈလႆႈၼၼ်ႉၵူၺ်းၼႆၶႃႈၼေႃႈ။ တေဢမ်ႇၵဵင်ႇၶၢဝ်းယၢမ်းၼမ်ၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် ဢမ်ႇပႆႇလႆႈလူင်းသေတူဝ်ၼႆၶႃႈၼေႃႈ 12 တူဝ်ၼႆႉ ပီႈၼွင်ႉၶဝ်ၵေႃႈ ၸၼ်ဢဝ်မႃးသေ လူင်းတင်းၶျုတ်ႉၼႆၶႃႈၼေႃႈ လူင်းတင်းမူတ်းလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၶႃႈႁဝ်းတေလိူၵ်ႈတီႈ ထၢတ်ႉၽႅတ်ႉမၼ်းလၢႆလၢႆၵူၺ်းၼႆၶႃႈၼေႃႈ။ မႃးတီႈၼႆႈ ႁဝ်းၶႃႈၵေႃႈတေမီး ထၢတ်ႉၽႅတ်ႉ တရၢႆႇဝႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းတီႈ တၢဝ်းလူတ်ႇ တီႈၼႆႈၶႃႈၼေႃႈ။ ပေႃးဝႃႈ တၢဝ်းလူတ်ႇၼႆၶႃႈၼေႃႈ မၼ်းၵေႃႈတေလူတ်ႇမႃးတီႈၼႆႈၼႆၶႃႈၼေႃႈ။ တိုၵ်ႉလူတ်ႇမႃးတီႈတႂ်ႈၼႆႉၼႆၶႃႈၼေႃႈ။ ပႂ်ႉႁႂ်ႈမၼ်းၶႃႈ ႁႂ်ႈမၼ်းလူတ်ႇယဝ်ႉၼႆၶႃႈၼေႃႈ။ ပေႃးမၼ်းတၢဝ်းလူတ်ႇမႃးယဝ်ႉ တူဝ်လီငၢမ်းၼႆ ႁဝ်းၶႃႈၵေႃႈ ၵႂႃႇပိုတ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈ ပိုတ်ႇၾၢႆႇမၼ်းဢွၵ်ႇမႃးၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ သႅတ်ႉဢပ်ႉ ၼႆႉၼႆၶႃႈၼေႃႈ သွင်ၵမ်းၼႆၶႃႈၼေႃႈ။ ၸၢမ်းတူၺ်းၼႆၶႃႈ။ ပေႃးဝႃႈၶဝ်ႈမႃးတီႈၼႆႈၼႆ မၼ်းၵေႃႈတေတဵၵ်းဝႃႈ ရၢၼ်း ၼႆၶႃႈၼေႃႈ။ တဵၵ်း ရၢၼ်း တီႈၼႆႈၵေႃႈ တဵၵ်း ယႅတ်ႉသ် ပၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ တဵၵ်းပၼ်တီႈဝႃႈ ၼႅၵ်ႉသ် ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေတဵၵ်းတီႈ ဢႅၵ်ႉသႅပ်ႉ ၼႆၶႃႈၼေႃႈ။ ဢႅၵ်ႉသႅပ်ႉ this agreement ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်း ၼႅၵ်ႉသ် တီႈၼႆႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ ၾိၼိတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ မၼ်းၶိုၼ်ႈမႃးဝႃႈ ၸွင်ႇတေ ရီႇသတၢတ်ႉ ၶိူင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတဵၵ်း ယႅတ်ႉသ် ၼႆၶႃႈၼေႃႈ။ ရီႇသတၢတ်ႉ ၶိူင်ႈ ႁႂ်ႈၶိုၼ်းပိုတ်ႇမႂ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸႂ်ႉလႆႈဢမ်ႇလႆႈၼႆၵေႃႈ ပႂ်ႉတူၺ်းၵမ်းၼိုင်ႈၼႆၶႃႈၼေႃႈ။ မၢင်ပွၵ်ႈၼႆႉ ပေႃးဝႃႈႁဝ်းၶႃႈၵႂႃႇၸၼ် တရၢႆႇဝႃႇမၼ်းမႃး ပေႃးမၼ်းတူင်ႇတီႈ မူဝ်ႇတႄႇမၼ်းၼႆ မၼ်းတေႁဵတ်းၵၢၼ်ဢမ်ႇလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇႁႃဢဝ် ၸၼ်ဢဝ်ၼႂ်းဢိၼ်ႇထိူဝ်ႇၼႅတ်ႉလႆႈၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ဢၼ်ၼႆႉမၼ်းလႅဝ်ၼႆၶႃႈၼေႃႈ၊ ဢၼ်ၼႆႉမၼ်းလီယူႇၼႆၶႃႈၼေႃႈ။ ၵူၺ်းၵႃႈ ဢမ်ႇမီးတႃႇတေႁဵတ်းႁႂ်ႈ ပရူဝ်ႇၵရႅမ်ႇ သိူမ်ႈတေႃႇၵၼ်ၼႆၶႃႈၼေႃႈ၊ ႁႂ်ႈမၼ်းႁူႉၸၵ်းၵၼ်ၼႆၶႃႈၼေႃႈ တီႈၼႆႈၼႆၶႃႈၼေႃႈ။ ပရူဝ်ႇၵရႅမ်ႇ တရၢႆႇဝႃႇ ၵပ်းဢၼ်ၼႆႉသေ ယဝ်ႉၵေႃႈ တႃႇတေႁဵတ်းၵၢၼ်ၸွမ်း CPU ၶွင်ၶွမ်းႁဝ်းၶႃႈၼၼ်ႉ မၼ်းဢမ်ႇမီးတူဝ်တေႃႇၵၢင်မၼ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ႁဝ်းၵေႃႈလႄႈၵႂႃႇႁႃ ၸၼ်တၢဝ်းလူတ်ႇဢဝ်မႃး ႁႂ်ႈမၼ်းတူင်းမေႃႇတႄႇၶွင်မၼ်းသေသႂ်ႇၼႆၶႃႈၼေႃႈ။ ၶွမ်းႁဝ်းၶႃႈၵေႃႈ တေလႆႈႁဵတ်းၵၢၼ်ၼႆၶႃႈၼေႃႈ ၸႂ်ႉလႆႈလီၼႆၶႃႈၼေႃႈ။ လူင်းဝိၼ်းတူဝ်းမၼ်းလၢႆလၢႆၵူၺ်း ၸႂ်ႉဢမ်ႇလႆႈၼႆၶႃႈၼေႃႈ။ တေလႆႈလူင်း တရၢႆႇဝႃႇမၼ်းပႃး ႁႂ်ႈမၼ်းၶူပ်းတင်းမူတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ် ပုတ်ႉၶိူင်ႈၶိုၼ်ႈမႃးၼႆၶႃႈၼေႃႈ။ တေၸၢမ်းတူၺ်းဝႃႈ ထၢတ်ႉလႆႈဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပုတ်ႉၶိူင်ႈၼၢၼ်းဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ယင်းတိုၵ်ႉ ထၢတ်ႉဢမ်ႇလႆႈၼႆၶႃႈၼေႃႈ။ ၼႆႉလႆႈဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉ ၸႂ်ႉမဝ်းၼႆႉလႆႈၼႆၶႃႈၼေႃႈ။ ၸႂ်ႉမဝ်း ဢၼ်ၼႆႉ ဢမ်ႇလႆႈၼႆၶႃႈၼေႃႈ။ ပေႃးၸႂ်ႉမဝ်းသမ်ႉလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယင်းဢမ်ႇပႆႇလႆႈၼႆၶႃႈၼေႃႈ။ လႆႈၸႂ်ႉမဝ်းယူႇၼႆၶႃႈၼေႃႈ။ တီႈမိုဝ်းဢမ်ႇပႆႇၵႂႃႇလႂ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈၵႂႃႇၸၢမ်းတူၺ်းထႅင်ႈၼႆၶႃႈၼေႃႈ။ တီႈႁဝ်းၶဝ်ႈၵႂႃႇမိူဝ်ႈၵီႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးလူတ်ႇၸၼ်ၸၢမ်းတူၺ်းၼႆၶႃႈၼေႃႈ။ တီႈ IO driver ၼႆၶႃႈၼေႃႈ။ Serial number ၼႆၶႃႈ serial IO driver serial IO ၼႆၶႃႈၼေႃႈ။ ဢၼ်ၼႆႉ ၸၼ်ဢၼ်ၼႆႉပႃးၼႆၶႃႈၼေႃႈ။ ၸၼ်ဢၼ်ၼႆႉၸၢမ်းတူၺ်းၼႆၶႃႈ IO driver လႄႈၵေႃႈ ပႂ်ႉႁႂ်ႈမၼ်း လူတ်ႇယဝ်ႉတီႈတႂ်ႈၼႆႉၼႆၶႃႈၼေႃႈ။ တိုၵ်ႉလူတ်ႇယူႇၼႆၶႃႈၼေႃႈ။ ထၢတ်ႉပႅတ်ႉ ဢၼ်ၼႆႉ ၸၼ်ၵႂႃႇယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ တတ်းၸၼ်ဢဝ်တီႈ IO ၼႆၶႃႈၼေႃႈ။ Serial IO driver ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈၼႆႈတူၺ်းၼႆၶႃႈၼေႃႈ။ ယဝ်ႉၵေႃႈ သွပ်ႉဝႄးတီႈၼႆႈ သႅတ်ႉဢပ်ႉ ၼႆၶႃႈၼေႃႈ။ တဵၵ်းတီႈဢၼ်ၼႆႉသွင်ၵမ်းၼႆၶႃႈ။ ယဝ်ႉၵေႃႈ ရၢၼ်း ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်း ရၢၼ်း ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တဵၵ်းပၼ်ထႅင်ႈၵမ်းၼႆၶႃႈၼေႃႈ။ ယဝ်ႉၵေႃႈ တဵၵ်း ယႅတ်ႉ ၼႆၶႃႈၼေႃႈ။ တဵၵ်း ၼႅၵ်ႉ ယဝ်ႉၵေႃႈ တီႈၼႆႈ တဵၵ်းပၼ်တီႈၼႂ်းၶိူင်ႈမၢႆထုၵ်ႇ ၼႂ်းသီႇၸဵင်ႇၼႆႉတူၺ်း ၸွမ်းပႃးၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႆႈၵေႃႈ တဵၵ်း ၼႅၵ်ႉ ၵႂႃႇတိၵ်းတိၵ်းၼႆၶႃႈၼေႃႈ။ ယဝ်ႉၵေႃႈ တဵၵ်း ၼႅၵ်ႉ ဢၼ်ၼႆႉၵေႃႈ ပႂ်ႉႁႂ်ႈယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ ရီႇသတၢတ်ႉၶိူင်ႈတူၺ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်း ယႅတ်ႉ ၼႆၶႃႈၼေႃႈ။ I want to restart the computer ၼႆၶႃႈၼေႃႈ။ တဵၵ်း ၾိၼိတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸၢမ်းတူၺ်းထႅင်ႈၵမ်းၼႆၶႃႈၼေႃႈ။ ပႆၵႂႃႇလူတ်ႇတီႈ serial IO driver ၼႆၶႃႈၼေႃႈ။ မႃးထႅင်ႈဢၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉၵမ်းၼႆၶႃႈၼေႃႈ။ ပေႃးမၼ်းပုတ်ႉၶိူင်ႈမၼ်းသေၶိုၼ်း သတၢတ်ႉၶိူင်ႈၶိုၼ်ႈမႃးၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇတဵၵ်းၸၢမ်းတူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇပႆႇၽွမ်ႉၸႂ်ႉၵၢၼ်ၼႆၶႃႈၼေႃႈ။ ဢၼ်ၼႆႉၶႃႈ ပဵၼ်ဢၼ်ၸႂ်ႉလႆႈလီငၢမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈမၼ်းၶၢတ်ႇ serial IO driver ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ၸႂ်ႉယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ၵေႃႈ ပဵၼ်ဢၼ်ၸႂ်ႉလႆႈၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် မီးပၼ်ႁႃလွင်ႈ တရၢႆႇဝႃႇၼႆၶႃႈၼေႃႈ ၵၢၼ်ထၢတ်ႈၼႆၶႃႈၼေႃႈ ၵေႃႈယႃႇလိုမ်းၼႆၶႃႈၼေႃႈ ၵႂႃႇၸၼ်ဢဝ်ၼႆၶႃႈၼေႃႈ။ တီႈဢၼ်ၼႆႉၼႆၶႃႈၼေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈ။ ပေႃးႁဝ်းဢမ်ႇႁူႉၼႆ ႁဝ်းၶႃႈၵေႃႈတေထၢင်ႇဝႃႈ ဢၼ်ၼႆႉမၼ်းလႅဝ်ၼႆၶႃႈၼေႃႈ။ ပေႃးဝႃႈထၢင်ႇဝႃႈ ဢၼ်ၼႆႉမၼ်းလႅဝ်ၼႆ ႁဝ်းၵႂႃႇၶၢႆသေဢမ်ႇဝႃႈ ၵႂႃႇႁဵတ်းသင်သေဢမ်ႇဝႃႈ ပိူၼ်ႈၵေႃႈ တေဝႃႈ ဢၼ်ၼႆႉမၼ်းလႅဝ်ၼႆ ပိူၼ်ႈတေသိုဝ်ႉႁဝ်းၶႃႈထုၵ်ႇၼႆၶႃႈၼေႃႈ။ ထုၵ်ႇလူင်းၵႂႃႇပဵၼ်သႅၼ်ၶႃႈၼေႃႈ မွၵ်ႈ 2,000 ငိုၼ်းထႆးၼႆၶႃႈၼေႃႈ။ ၼၼ်ႉၵေႃႈ 1,500 ၼႆၶႃႈ။ ပိူၼ်ႈၸင်ႇဝႃႈ ႁဝ်းၵႂႃႇၶၢႆၼႆ ပိူၼ်ႈတၼ်းတေသိုဝ်ႉႁဝ်း 4,000 ၼႆ ပေႃးႁဝ်းဝႃႈ ဢၼ်ၼႆႉမၼ်းလႅဝ်ၼႆ ပိူၼ်ႈတေသိုဝ်ႉမွၵ်ႈ 2,000 ၼႆၶႃႈၼေႃႈ။ ပေႃးပဵၼ်ငိုၼ်းထႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၾၢၵ်ႇထိုင်ၼႆၶႃႈၼေႃႈ တူဝ်ထူပ်းတၢင်းႁၼ်ၼႆၶႃႈၼေႃႈ။ မၢင်ပွၵ်ႈၼႆႉၼႆၶႃႈၼေႃႈ ၸၢမ်းတူၺ်းတရၢႆႇဝႃႇလၢႆလၢႆဢၼ်ၼႆၶႃႈၼေႃႈ တွၼ်ႈတႃႇၵူၼ်းသူင်ႇၸႂ်ႉၶွမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တူဝ်ထူပ်းတၢင်းႁၼ်ၼႆၶႃႈၼေႃႈ မႃးၾၢၵ်ႇၼႄပီႈၼွင်ႉၶဝ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢေႃႈၶႃႈ။